ဢူၺ်း ၵူၼ်းၼမ်ၼႃႇ ပီႈၼွင်ႉ တူၺ်းလူး ၵူၼ်းၼႃႇ ၵူၼ်းၼမ်ၼႃႇ ၵူၼ်းၼမ်ၼႃႇ လဵဝ် လွႆးၵထူင်း ဢၢႆႈၵွၼ်ႇသယၢမ်းၼႆႉၶႃႈ ၵူၼ်းလီၵႂႃႇၼႆႉ တူၺ်းလူး။ ၶႃႈလူး ၵူၼ်းပႂ်ႉၶိဝ်း ၵူၼ်းၶဝ်ႈၶိဝ်း တေၵႂႃႇ ဢၢႆႈၵွၼ်ႇသယၢမ်း။ ႁႄႇလူဝ်ႇ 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 ၵူၼ်းၼမ်ၼႃႇ ပီႈၼွင်ႉ ၵူၼ်းၼမ်ၼႃႇ ၵူၼ်းၼမ်ၼႃႇ။ ဢၼ်ၼႆႉ ႁဝ်းမႃးၸွမ်းၵၼ်ၶႃႈၼေႃႈၼႆႉ တၢင်းလင်ၶႃႈၼႆႉ ထႅင်ႈသၢမ်ၵေႃႉသီႇၵေႃႉၼႆႉ မႃးၸွမ်းၵၼ်။ တေလႆႈၵႂႃႇမိူဝ်ႈလႂ်မိူဝ်ႈ မိူဝ်ႈလဵဝ်ယူႇတီႈ တၢင်ႇႁိူဝ်းသႃထွၼ်းၼႆႉၶႃႈၼေႃႈ၊ တၢင်ႇႁိူဝ်းသႃထွၼ်းၼႆႉၶႃႈ။ ၵူၺ်း ၵူၼ်းတၢင်းၼႃႈလူးၼႃႇ။ မိူဝ်ႈလဵဝ်ၵေႃႈ ယူႇၼႂ်းၼိူဝ်ႁိူဝ်းၶႃႈၼေႃႈ မိူဝ်ႈလဵဝ်ၼေႃႈ။ ထႅင်ႈၵမ်းၵေႃႈ ထိုင်ဢၢႆႈၵွၼ်ႇသယၢမ်းယဝ်ႉၶႃႈ။ လဵဝ် လွႆးၵထူင်း တေပူၼ်ႉၼႆၶႃႈ။ ၽိူဝ်ႇတၢင်းပုၼ်ႉ ႁၢင်ႈလီၵႃႈၶႃႈၼႆႉ ပီႈၼွင်ႉၶႃႈ။ ၼႆၶႃႈၼေႃႈ တေထိုင်ဢၢႆႈၵွၼ်ႇသယၢမ်းယဝ်ႉၶႃႈ။ ၵွၼ်ႇသယၢမ်း ၵႆႁၢင်ႈၶႃႈ ၵမ်းၵေႃႈထိုင်ယဝ်ႉၶႃႈ။ ၶၢင်ႈပုၼ်ႉၵေႃႈၼႆႉ ႁိူဝ်းႁၢင်ႈလီၵႃႈၶႃႈ။ တၢင်းလင်ႁဝ်း ၽႆးႁၢင်ႈလီၵႃႈၶႃႈၼေႃႈ။ တၢင်းလင် ပုၼ်ႉၶႃႈၼႆႉ ၵွၼ်ႇသယၢမ်း ထိုင်ယဝ်ႉၶႃႈ။ ပုၼ်ႉၶႃႈ။ ဢူဝ်ႈ လီၵႃႈၶႃႈ။ တေလႆႈလူင်းယဝ်ႉၶႃႈ။ တေလူင်းလိၼ်ယဝ်ႉၶႃႈ။ ၵမ်းၼႆႉၵေႃႈ ႁဝ်းတေလူင်းသေႁိူဝ်းယဝ်ႉၶႃႈၼေႃႈ။ တေလူင်းႁိူဝ်းယဝ်ႉၶႃႈ။ ထိုင်ဢၢႆႈၵွၼ်ႇသယၢမ်းယဝ်ႉၶႃႈ။ လုၵ်ႉတီႈတႃႈႁိူဝ်းသႃထွၼ်းမႃးၼႆၶႃႈ။ တေမႃးလွႆးၵထူင်းတီႈ ဢၢႆႈၵွၼ်ႇသယၢမ်းၼႆၶႃႈ။ ၵူၼ်းၼမ်ၼႃႇၶႃႈ။ ဢၢႆႈၵွၼ်ႇသယၢမ်းၼႆႉ ဝႃႈပဵၼ်ၵၢင်ၶမ်ႈၼႆႉ ၾႆးႁၢင်ႈလီၵႃႈၶႃႈ။ ပိူၼ်ႈတႅင်ႇၾႆးႁၢင်ႈလီၼႃႇၶႃႈ။ သိုပ်ႇၸွမ်း မႃးတူၺ်းၸွမ်းၵၼ်ၶႃႈ။ တေလူင်းႁိူဝ်းၶႃႈ။ ဢၢႆႈၶႃႈၼေႃႈ ဢၢႆႈၵွၼ်ႇသယၢမ်း ယၢင်ႇၼႃႇၼႆႉၶႃႈၼေႃႈ ထိုင်ယဝ်ႉၶႃႈ။ ႁဝ်းတေၶိုၼ်ႈၵႂႃႇတၢင်းၼိူဝ်ၶႃႈၼေႃႈ။ ၸွမ်းမႃးတူၺ်းၵၼ် ၸွမ်းမႃးၶႃႈ ၸွမ်းမႃးၶႃႈ။ ႁႄႇလူဝ်ႇ ၵူၼ်းၼမ်ၵူၼ်းလၢႆ ဢၼ်တေၵႂႃႇၵေႃႈ တေမီးတင်းၼမ် ဢၼ်တေမႃးၵေႃႈ မီးတင်းၼမ်။ လူဝ်ႇ ႁၢင်ႈလီၼႃႇၶႃႈၼႃႇ တူၺ်းလူး ၾႆး မႃးယွႆႈ မႃးယဵၼ်ၼႃႇ ပိူၼ်ႈၸုတ်ႇမွၵ်ႇတႅၵ်ႇ ႁၢင်ႈလီၼႃႇၶႃႈ တူၺ်းလူး။ ဝၢဝ်း สวยงามมาก ႁၢင်ႈလီၼႃႇၶႃႈ တူၺ်းလူး။ ဝၢဝ်း ဝၢဝ်း สวยงามมาก ႁၢင်ႈလီၼႃႇၶႃႈ တူၺ်းလူး ပီႈၼွင်ႉၶႃႈ။ ဝၢဝ်း ၼႆႉၵေႃႈ သူၺ်။ ၼႆႉ ဢၢႆႇၶွၼ်ႇသယၢမ်းၼႆႉၶႃႈၼေႃႈ ပီႈၼွင်ႉၶႃႈ တူၺ်းလူး ႁၢင်ႈလီၼႃႇၶႃႈ တူၺ်းလူး ၾႆးပဵၼ် ၾႆးႁၢင်ႈလီၼႃႇ။ ဢၼ်ၼႆႉ ၼိူဝ်လႃႇၾႃႉၼႆႉၶႃႈၼေႃႈ ႁၢင်ႈလီၼႃႇၶႃႈ။ ၼႃႇ ပၼ်ႇဝႆႉၶႃႈ။ တၢင်းပုၼ်ႉၼႆႉ မီးၼမ်ႉတူၵ်းႁေၶႃႈၼေႃႈ။ ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင်။